ၵပိယၼႆႉ ၵႂၢင်လူင်ၼႆႉ။ ဢယွၼ်းဢႃႈ ႁိူဝ်ႈ ဢယွၼ်း မၼ်းၵႂႃႇဢၢပ်ႇၼမ်ႉယူႇ။ မၢၵ်ႇၼမ်ႉၵေႃႈမီးၼႆ ၽႃႈၸဵတ်ႉၵေႃႈမီးၵႃႈၼႆႉလူင်။ ဢၼ်ၼႆႉၵေႃႈ တေငွၵ်ႈတူၺ်းတၢင်းႁွင်ႈၼမ်ႉႁေၵွၼ်ႇၼႃႈ။ ႁွင်ႈၼမ်ႉၵေႃႈဢမ်ႇမီး၊ တီႈၼွၼ်းၵေႃႈဢမ်ႇမီး၊ ၵႂၢင်လူင်ၼႆႉ။ ႁိူဝ်ႈ ဢယွၼ်းဢႃႈ ယႃႇယႃႇတႄႉၵေႃႈ ထၢင်ႇသွင်ႇၸွမ်း ဢၼ်ၵႆႉမႃးလွင်းသွမ်းယဝ်ႉ။ ၵဝ်ၶႂ်ႈဝႃႈၼႆ ဢဝ်လူမ်းၵဝ် မၼ်းယွၼ်းဢဝ်ဝႃႈ။ ႁႃႉ မၼ်းဢမ်ႇယွၼ်း။ ဢိူဝ်ႈ ယွၼ်းၼႄႇ ယွၼ်းဢိူဝ်ႈ။ ယွၼ်းဢီႈသင်ၶႃႈ။ ဢိူဝ်ႈ ဢၼ်ၵႆႉမႃးလွင်းသွမ်း ယွၼ်းဢဝ်ၵႂႃႇပႅတ်ႈယဝ်ႉဝႃႈ။ ႁႃႉ ၸိုဝ်ႈဝႃႈ မၼ်းၶႂ်ႈၶိုၼ်ႈၼိပ်ႉပၢၼ်ႇၼႆလႃႇႁႃႉ။ ႁႃႉ ဢၢႆႈၵျွင်း ၼႆႉ ၸဝ်ႈလူဝ်ႇပုၼ်ႈၽွၼ်းမၼ်းၼႃႇ ၶဝ်မႃးဢၢပ်ႈၸဝ်ႈ။ ဢၼ်ၼၼ်ႉၼႃႇ မၼ်းၸဝ်ႈမဵဝ်းပိူၼ်ႈမတ်ႉဝႆႉၸိူင်ႉၼၼ်ၼေႃႈ။ ႁႃႉ ဢိူဝ်ႈ သိမ်းမၼ်းဢဝ်ၵႂႃႇၼိူဝ်ၵျွင်းၼႃႇ။ ဢိူဝ်ႈ မၼ်းၵႂႃႇၼိူဝ်ၵျွင်းတၢင်းလူဝ်ႇ။ ဢေႃႈ ဢဝ်တၢင်းၽိတ်းၶဝ်ၵႂႃႇၼိူဝ်ၼႆႉ မၼ်းၸဝ်ႈတီႈတႄႇၼႃႈႁိူၼ်းၼေႃႈ။ ၵႃႈယႃႇမၼ်းၶႃႈလႄႈ ၸွမ်းၼင်ႇၵၢင်ၸႂ်ၸဝ်ႈလူင် သမ်ႉမီးၸိူင်ႉႁိုဝ်ၶႃႈလႃႇ။ ဢိူဝ်ႈ ဝႃႈ ၸဝ်ႈလူင်ဝႃႈၼႆ တႃႇတၵႃႇၵႂႃႇၸွမ်းၶႆႈမႃးဢေႈ။ ဢေႃႈ ႁဵတ်းၶႃႈႁႃႉ။ ဢိူဝ်ႈ ပေႃးဝႃႈၶႆႈမႃးယဝ်ႉ မၼ်းလူဝ်ႇဝႆႉႁၼ်ႉလႄႈ ယွပ်းထႃႁူဝ်လွမ် ႁႂ်ႈၼုင်ႈသၢင်ႇၵၢၼ်း ၸိူင်ႉႁဝ်းၼႆႁေလႃႈ။ ဝႃႈၸိူင်ႉၼၼ် ၶႃႈတေဢဝ်ပုၼ်ႈၽွၼ်းမၼ်းၼၼ်ႉၼႃႇ။ မႄႈၼၼ်ႉ ၶႃႈတေၵႂႃႇလႄႇပွႆးႁေၵွၼ်ႇ။ တေၵႂႃႇလႄႇပွႆး။ ဢေႃႈ။ ဢေႃႈ ဢိူဝ်ႈ။ တၢင်းပွႆးၼႆႉ ၶႃႈငိၼ်းဝႃႈ မၼ်းမီးၸၢတ်ႈသႅင်ၼႆၼႆႉ။ ဢေႃႈ ႁဵတ်းၼၼ်ၵႂႃႇ။ ၶႃႈသမ်ႉမီးတၢင်းလူဝ်ႇဢိတ်းဢိတ်းဢွတ်းဢွတ်းၼေႃႈ။ ဢေႃႈ ဢိူဝ်ႈ။ ဢိူဝ်ႈ ၶႃႈတေၵႂႃႇလႄႇ ယႃႇ မီးပီႈၼွင်ႉဢႃႈ။ ႁႃႉ။ မီးပီႈၼွင်ႉဢႃႈ တီႈၸၢတ်ႈသႅင်။ ဢိူဝ်ႈ ဢၼ်ပီႈၼွင်ႉၼၼ်ႉတႄႉ ၶႃႈဢမ်ႇပႆႇပေႃးလူဝ်ႇ။ ဢေႃႈ ဢိူဝ်ႈ။ ၶႃႈလူဝ်ႇၶူဝ်းၶွင်ဢွၼ်ႇဢိတ်းဢိတ်းဢွတ်းဢွတ်း ၸိူင်ႉၼၼ်ၶႃႈၼႆႉ။ ဢေႃႈ ႁဵတ်းၼၼ်ၵႂႃႇ။ ဢိူဝ်ႈ ပေႃးၼၼ်ၼၼ်ႉၼေႃႈ ၵႂႃႇလႄႈ။ ဢိူဝ်ႈ ၶႃႈတေၵႂႃႇၶႃႈၼႃႈ။ ဢိူဝ်ႈ ၵႂႃႇ ၵႂႃႇ။ ဢိူဝ်ႈ ဢၼ်ၼႆႉ ၸႃႉတုၵ်ႉၶ ဢိူဝ်ႈ ဢေႃႈ ၸႃႉ ဢၼ်ၼႆႉ ၸႃႉတုၵ်ႉၶ ၵဝ်ၶႂ်ႈဝႃႈၼႆ လူမ်းၵေႃႈ ဢိူဝ်ႈ မီးၵူၼ်းၸႂ်ႉၵူၼ်းသွႆ သမ်ႉၶႂ်ႈလႆႈမေး ဝႃႈၼႆၵေႃႈ ထၢင်ႇတႄႉ ဢဝ်မေးဝႃႈယဝ်ႉ။ ၵဝ်ၼႅတ်ႈလႅၼ်ႈၵႂႃႇႁိမ် ၶူဝ်းၶုၼ်ၸၢႆးၵျႃး မွၵ်ႇၵွၼ်ႇတႆးမႃးၼႆႉ မႃးႁူႉၼမ်မႂ်းၵႂႃႇ ဢၢႆႈဢိူၺ်း။ ၵဝ်ပေႃးလိုမ်းထၢမ်ဢဝ်တူၺ်းမႂ်း မၼ်းၵႂႃႇပွၵ်ႈလႂ်ၵေႃႈ ဢမ်ႇႁူႉၼႃႇ။ ဢေႈ ၼႆႉမၼ်းယူႇၵႃႈလႂ်ၼႃႇ။ မဵဝ်းၼႆႉ မၼ်းႁိုဝ်ၼုင်ႈလႃႇၼႆႁႃႉ ပေႃးလိုမ်းမၼ်း မၼ်းမီးမူတ်း။ ႁေး မီးၸိူင်ႉၼႆႁေ ႁေး ႁဵတ်းၼႆ ဢလူဝ်ႇၶႃႈ မီးမႃးယႂ်ႇယႂ်ႇ။ ဢၢႆႈယွၼ်း ဢၢႆႈယွၼ်း မႃးပႆႇတၢင်းတုၵ်ႉၶၵေႃႈ ဝၼ်းၼႆႉၼေႃႈ။ ႁဵတ်းၼႆၵႂႃႇ ဢူဝ်ႈ ႁၼ်ၵွၼ်ႇ ႁၼ်ၶႃႈယဝ်ႉႁေ။ ႁဵတ်းသၢၵ်ႈၵျၢၼ်ႇ ပိူၼ်ႈသႂ်ႇမၢၵ်ႇမူင်ႈႁေၶႃႈၼႆႉ။ ႁႃႉ ၼႆႉ ဢၢႆႈယွၼ်းဢိူၺ်း ဢူဝ်ႈ ယွၵ်းယွၵ်းႁႂ်ႈလႃႇမႃး ႁႂ်ႈယွၵ်းၼေႃႈ။ ဢေႈ သၢၵ်ႈၵျၢၼ်ႇၼႆႉၵေႃႈ ၶႃႈၼူၼႃႇ မၼ်းယဵပ်ႇဢွၵ်ႇၼႃႇ ႁေး။ ၵမ်းတေမီးၼႃႇၵမ်း။ ပႆႇၸီႉ ႁဵတ်းသၢၵ်ႈၵျႃႇ ႁဵတ်းသၢၵ်ႈၵျႃႇႁႂ်ႈၵွၼ်ႇ။ တေၵႂႃႇမိူင်းၼိပ်ႉပၢၼ်ႇၵမ်းၼႆႉတႄႉ ဢၢႆႈယွၼ်းဢိူၺ်း ဢၢႆႈယွၼ်း မႂ်းတၢင်းၵဝ်တႄႉ တေႁူႉၵၼ်ၵႂႃႇ ၵႂႃႇတူၺ်းဢၢႆႈယွၼ်းႁႂ်ႈၵွၼ်ႇ။